မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ငိုၼ်းပၢတ်ႉၸႅတ်ႉၶွင်တပ်ႉသိုၵ်းမၢၼ်ႈ ထုၵ်ႇတတ်းၶိုၼ်း 10,000 လၢၼ်ႉပၢႆၼႆၶႃႈ။ ၸူဝ်ႈၶၢဝ်းတၢင်းလူင်ပွင်ၸိုင်ႈ NLD ဢုပ်ႉပိူင်ႇမိူင်းမႃး ၶၢဝ်းတၢင်း 4 ပီပၢႆၼႆႉ ၼႂ်းပီ 2020 ပီၼႆႉ ၽၢႆႇတၢင်းသိုၵ်းမၢၼ်ႈ တၢင်ႇယွၼ်းငိုၼ်းၸႂ်ႉၸၢႆႇပၢတ်ႉၸႅတ်ႉတီႈသၽႃး 190,000 လၢၼ်ႉပၢႆလႄႈ ယူႇတီႈသၽႃးမိူင်းႁူမ်ႈတုမ်သမ်ႉ တႅပ်းတတ်း တတ်းၶိုၼ်းငိုၼ်းၵႃႈၸႂ်ႉၸၢႆႇသိုၵ်းမၢၼ်ႈ 10,000 လၢၼ်ႉပၢႆဝႃႈၼႆ။ လွင်ႈငိုၼ်းပၢတ်ႉၸႅတ်ႉ ငိုၼ်းၸႂ်ႉၸၢႆႇၶွင်တပ်ႉသိုၵ်းမၢၼ်ႈ ထုၵ်ႇလူတ်းယွမ်းတတ်းၶိုၼ်းၼႆႉ ပွၵ်ႈၵမ်းၼႆႉ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းဝႃႈၼႆၶႃႈ။ ၼႂ်းပီ 2019 ထိုင်ပီ 2020 ပုၼ်ႈတႃႇပီၼႆႉၼႆႉ ယူႇတီႈႁွင်ႈၵၢၼ်ၽၢႆႇၵႅတ်ႇၶႄ ဢၼ်သိုၵ်းမၢၼ်ႈဢဝ်ပုၼ်ႈၽွၼ်းဝႆႉၼၼ်ႉ တၢင်ႇယွၼ်းငိုၼ်းပၢတ်ႉၸႅတ်ႉ 190,000 လၢၼ်ႉပၢႆ ၸမ်ထိုင် 200,000 လၢၼ်ႉဝႆႉလႄႈ ၸင်ႇလႆႈမၵ်းမၼ်ႈ တတ်းၶိုၼ်းငိုၼ်းတီႈၼႂ်းသၽႃးမိူင်းႁူမ်ႈတုမ် ဢၼ်ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 လိူၼ် 7 မႂ်ႇ 6 ၶမ်ႈၼၼ်ႉဝႃႈၼႆ။ မိူဝ်ႈသိုၵ်းမၢၼ်ႈတၢင်ႇယွၼ်းငိုၼ်းပၢတ်ႉၸႅတ်ႉ ငိုၼ်းၸႂ်ႉၸၢႆႇတီႈသၽႃးမိူင်းႁူမ်ႈတုမ်ၼၼ်ႉ တႅၼ်းၽွင်းၵူၼ်းမိူင်း တွၵ်ႇတႃႇ မေႇဝိၼ်းမိၼ်ႉ ဢၼ်ပဵၼ်ၽူႈတႅၼ်းၽွင်းပႃႇတီႇၼူၵ်ႉယုင်း လႆႈၶိုၼ်းတုမ်ႉတွပ်ႇတၢင်ႇထိုင်တီႈႁူဝ်ပဝ်ႈသၽႃး မိူဝ်ႈဝၼ်းထီႉ 22 လိူၼ်ထူၼ်ႈ 5 လိူၼ် 7 မႂ်ႇ 1 ၶမ်ႈၼၼ်ႉဝႃႈ ၼႂ်းငိုၼ်းပၢတ်ႉၸႅတ်ႉၶွင်ႁွင်ႈၵၢၼ်ၽၢႆႇၵႅတ်ႇၶႄတၢင်ႇယွၼ်းၼၼ်ႉ ႁႂ်ႈတတ်းၶိုၼ်းငိုၼ်း 22,700 လၢၼ်ႉဝႃႈၼႆ။ ၵူၺ်းၵႃႈဝႃႈ ဢူးဢွင်ႇမိၼ်း ၵႅမ်ႁူဝ်ပဝ်ႈၶေႃႇမတီႇႁူမ်ႈႁွမ်းၽၢႆႇၸတ်းၵၢၼ်ငိုၼ်းၵူၼ်းမိူင်းတီႈၼႂ်းမိူင်းႁူမ်ႈတုမ်သမ်ႉ ၶိုၼ်းထၢင်ႇထိုင်တီႈႁူဝ်ပဝ်ႈသၽႃးဝႃႈ ၼႂ်းငိုၼ်းပၢတ်ႉၸႅတ်ႉၶွင်တပ်ႉသိုၵ်းမၢၼ်ႈၼၼ်ႉ ႁႂ်ႈတတ်းၶိုၼ်း 10,600 လၢၼ်ႉပၢႆၵူၺ်းဝႃႈၼႆ။ ယူႇတီႈတပ်ႉသိုၵ်းမၢၼ်ႈ ၸွမ်သိုၵ်းၸဵင်ႇဝိၼ်း ၶိုၼ်းတုမ်ႉတွပ်ႇတီႈၼႂ်းသၽႃးၼၼ်ႉဝႃႈ ပႅၵ်ႉသမ်ႉဝႃႈ ၽွင်းၼႆႉမီးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းယူႇၼႆသေတႃႉၼႆၵေႃႈ ယူႇတီႈတပ်ႉသိုၵ်းမၢၼ်ႈ လႆႈဢဝ်သၢႆၸႂ်တူဝ်ၵဝ်ႇလႅၵ်ႈသေ ႁၢပ်ႇၵၢၼ်ပုၼ်ႈၽွၼ်းထိုင်တီႈၸွမ်းလႅၼ်လိၼ်ၸိူဝ်းၼၼ်ႉပႃးယူႇ။ ငိုၼ်းပၢတ်ႉၸႅတ်ႉဢၼ်တၢင်ႇယွၼ်းတီႈၸိုင်ႈမိူင်းၼၼ်ႉၼႆၵေႃႈ ၽၢႆႇတၢင်းတပ်ႉသိုၵ်းမၢၼ်ႈ ဢမ်ႇလႆႈၸႂ်ႉၸၢႆႇပႅတ်ႈလၢႆလၢႆဝႃႈၼႆ။ ယူႇတီႈႁွင်ႈၵၢၼ်လူင်ပွင်ၸိုင်ႈၵူႈႁွင်ႈၵၢၼ်လႄႈ ၸုမ်းၶေႃႇမတီႇဢၼ်ၶွတ်ႇၽွတ်ႈၶိုၼ်ႈမႃးၸိူဝ်းၼၼ်ႉ ၼႂ်းပီ 2019 ထိုင်ပီ 2020 ၼႆႉ မီးငိုၼ်းပၢတ်ႉၸႅတ်ႉတင်းမူတ်း 32,300 ပီႇလီႇယၼ်ႇပၢႆသေ ၼႂ်းၼၼ်ႉ ႁွင်ႈၵၢၼ်ၽွင်းလူင်ၽၢႆႇၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် လႆႈဢေႇလိူဝ်သေပိူၼ်ႈသုတ်းၼႆ ႁဝ်းၶႃႈလႆႈႁူႉၸွမ်းၼင်ႇၶေႃႈမုၼ်းၶၢဝ်ႇ RFA ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။